မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ တေမႃးလၢတ်ႈပၼ်ၽွၼ်းလီ ဢၼ်ၶႃႈလႆႈၸႂ်ႉတိုဝ်း သၵႂၢႆးၼႆႉၼေႃႈ ယႃႈႁႅင်းၽိူမ်ႉထႅမ် ပၢႆးယူႇလီၵူၼ်းၸၢႆးၼႃႇ။ မိူဝ်ႈၼၼ်ႉၼႆႉ ၶႃႈလႆႈပဵၼ်ၵူၼ်းႁဵတ်းၵၢၼ်ၼၵ်းၵေႃႉၼိုင်ႈ ဝႃႈၵၢၼ်တူင်ႈၵၢၼ်ၼႃး ၵၢၼ်ႁႆႈၵၢၼ်သူၼ် ပႆႁဵတ်းပႃးၵၢၼ်မႆႉၵွၼ်ႇၼႃႇ ႁဵတ်းပႃးၵၢၼ်မႆႉၵွၼ်ႇ။ ပေႃးဝႃႈၶႃႈၵၢပ်ႈမႃးယဝ်ႉၼႆ ႁိုဝ် ဢၢပ်ႇၼမ်ႉယဝ်ႉ တီႈႁိုဝ်ထႅင်ႈ ပႆႇဢမ်ႇႁၢႆ ဢမ်ႇႁၢႆၵမ်းလဵဝ်လႆႈငၢႆႈငၢႆႈ။ ပေႃးၼွၼ်းၼႆၵေႃႈ ဢူဝ်း ၼွၼ်းမိူၼ်ၵူၼ်းတၢႆၼၼ်ႉၼႃႇဝႃႈ ၶႂ်ႈဝႃႈၼႆၼႃႇ။ တိုၼ်ႇမႃးမိူဝ်ႈလႅင်းဢႃႈ မိူဝ်ႈလႅင်းလႃႈ ပေႇၸႂ်ပေႇၶေႃး မွၵ်ႈ 6 ၼႃႇ 7 ၼႆ ဢဝ်ၶႃႈၵႆႉတိုၼ်ႇ။ ပေႃးဝႃႈ မႄႈၸဝ်ႈႁိူၼ်းၶႃႈ ဢမ်ႇႁွင်ႉၼႆ ၶႃႈဢမ်ႇတိုၼ်ႇၼႃႇ။ မၼ်းပဵၼ်ၸိူင်ႉၼႆ ပေႃးဝႃႈ မႄႈၼွင်ႉႁဝ်း ႁဵတ်းၵၢၼ်တႄႉ ပဵၼ်ၵၢၼ်တၢင်းၼွၵ်ႈၵူၺ်းလူးၼေႃႈ၊ ပဵၼ်ၵၢၼ်ၵိၼ်ၵူၺ်း ၵၢၼ်ႁိူၼ်းဢမ်ႇပဵၼ်ၼႃႇ။ မၼ်းၵေႃႈ ၸင်ႇလႆႈမွင်းၶႃႈ ထူပ်းႁၼ်လႆႈၵူၺ်းဢေႃႈ။ ၶႃႈလႆႈၸူမ်းသိုဝ်ႉၵိၼ်ပဵၼ် ပိူၼ်ႈယိၼ်းဝႃႈ ၶႃႈဢမ်ႇလႆႈသိုဝ်ႉၵိၼ် ပိူၼ်ႈတႃႇယိၼ်းဝႃႈ ဝႃႈလီၼႆလႄႈ ၶႃႈဢဝ်မႃးၸၢမ်းတူၺ်း။ ယွၼ်ႉၼႆ ၶႃႈယုမ်ႇယမ် သမ်ႉသမ်ႉ မေႃးမၼ်းပဵၼ်ႁူင်းၵၢၼ်မိူင်းထႆး ၸႃႉၸၢင်ႈလႄႈ ၵေႃႈႁူႉၼႃႇ ၵူႈၵေႃႉတေႁူႉၵၼ်ဝႃႈ ၶူဝ်းလီၼႆႉ ပဵၼ်ၶူဝ်းမိူင်းလႂ် ၶူဝ်းဢမ်ႇလီ ပဵၼ်ၶူဝ်းမိူင်းလႂ်ၼႆၼေႃႈ။ ႁဝ်းတႄႉ ႁဝ်းယွၼ်ႉဝႃႈ ႁဝ်းၵေႃႈယုမ်ႇယမ်ၶူဝ်းမိူင်းထႆးမႃး တဵမ်လႆႈယဝ်ႉလႄႈ မွင်းဝႃႈ ယိၼ်းဝႃႈပဵၼ် ၵုမ်ႇပၼီႇႁူင်းၵၢၼ်ၶဝ်ၼႆႉ တင်ႈဝႆႉတီႈမိူင်းထႆးၼႆႉ ယုမ်ႇယမ် ၼႅတ်ႈယုမ်ႇယမ်ၵူၺ်းလဵဝ်။ ယိၼ်းၸိုဝ်ႈႁဝ်း ပေႃးယုမ်ႇယမ် ပႆႇလႆႈၸဵမ်းတူၺ်းၼႃႇ ပႆႇလႆႈၸႂ်ႉတူၺ်း ၵေႃႈလႆႈမႃးၸႂ်ႉတူၺ်း ၼႆႉၶႅၼ်းယုမ်ႇႁူဝ်ပၢၵ်ႇတဵမ်။ ပေႃးမီးပႃးႁူဝ်ႁဵင်ၼႆ သႂ်ႇပႃးႁူဝ်ႁဵင်ၵွၼ်ႇၼၼ်ႉလႄႈ သႂ်ႇႁူဝ်ပၢၵ်ႇၵူၺ်းဝႃႈ ၵေႃႈမၼ်းၸႂ်ႈဝႃႈ မၼ်းမီးႁူဝ်ပၢၵ်ႇတဵမ်ၼႆၵူၺ်းလႄႈ။ ၶႃႈလႆႈၸႂ်ႉၼႆ ၽွၼ်းလီမၼ်းပဵၼ်ၸိူင်ႉႁိုဝ်လႃႇၼႆ ၼိုင်ႈ ဢၼ်ႁိုဝ်ဢၼ်ဢူၼ်ႈၵေႃႈႁၢႆပႅတ်ႈ ပေႃးမီး ပေႃးႁိုဝ်ပေႃးဢူၼ်ႈၼေႃႈ ႁဵတ်းၵၢၼ်ၸိူင်ႉႁိုဝ်ၵေႃႈ ပေႃးႁိုဝ်ပေႃးဢူၼ်ႈၼေႃႈ။ သွင် ၵၢၼ်ႁိူၼ်းၵေႃႈပဵၼ်ပုင်ႇမၢၼ်ႇ ၵၢၼ်ႁိူၼ်းၵေႃႈပဵၼ်ပုင်ႇမၢၼ်ႇ။ သၢမ် ယွမ်ၵေႃႈဢမ်ႇယွမ်တူၺ်း ၵူႈပီၼႆႉ ၶၢဝ်းၼႃးၼႆႉ ပေႃးၶၢဝ်းႁဵတ်းၼႃးၼႆႉ ႁူႉၵၼ်ၼႃႇ ၶၢဝ်းၼႃးၼႆႉ ၶၢဝ်းၼႆႉ လမ်လမ်ယွမ်ယွမ်ဢေႃႈ။ ယွၼ်ႉဝႃႈ ၶၢဝ်းၼႃးၼႆႉ မၼ်းပဵၼ်ၵၢၼ်တုၵ်ႉၶၼမ်ႁႅင်း တၢၵ်ႇလႅတ်ႇတၢၵ်ႇၽူၼ် ယိပ်းၸၢၵ်ႈထႆၼႃး ၸိူင်ႉၼႆ မၼ်းၵေႃႈ ၸႂ်ငၢႆႈငၢႆႈ မၼ်းယွၼ်ႉဝႃႈ မၼ်းပဵၼ်ၸၢၵ်ႈထႆ မၼ်းၸၢၵ်ႈထႆတင်းႁဝ်း မိူင်းႁဝ်းၶႃႈၼႆႉ မၼ်းၸၢၵ်ႈထႆၼင်ႈဢဝ်လူးၶႃႈၼေႃႈ ၸၢၵ်ႈထႆလဵၼ်ႈၼမ်ႉၵူၼ်းလႄႈ ပႆၼမ်ႉၵူၼ်း ပႆယွမ်းလႆႈဢုင်ႇၼႃႇ မၼ်းၵေႃႈ ဢမ်ႇၸႂ်ႈၸၢၵ်ႈထႆၼင်ႈလႄႈ ထႆၸိူင်ႉမိူင်းထႆးၶဝ် ၼႄမႃးတႄႉ ႁဝ်းၵေႃႈ ပေႃးမိူၼ်ၼႆ ႁဝ်းၵေႃႈ တေဢမ်ႇတုၵ်ႉၶၵေႃႈ ယွၼ်ႉဝႃႈ ႁဝ်းၵေႃႈ သမ်ႉလႆႈၼင်ႈဢဝ်လူး ပႆႇမီးပႃးဢၼ်မုင်းႁႄ ပဵၼ်ၸိူင်ႉ မိူင်းထႆးၶဝ်ႁဵတ်းမႃးၼႆႉ ႁဝ်းလႆႈ ႁဝ်းၵေႃႈ ဢမ်ႇယၢမ်ႈ တၢင်းႁဝ်းၼၼ်ႉ ပႆႇလႆႈၸႂ်ႉၸိူင်ႉၼၼ်လႄႈ ပဵၼ်ၸၢၵ်ႈထႆၼႃး မိူင်းတႆးႁဝ်းၼႆႉ မၼ်းပဵၼ်ၸိူင်ႉၼၼ် ပႆၼၼ်ႉ မႆႈဢုင်ႇလႄႈ တၢင်းဝၼ်းၼႆႉ မႆႈႁိုဝ်ၶၢမ်ႇလႆႈဢႃႈ။ ႁဵတ်း 1 ပီၼႆႉ လႆႈလူမ်လူမ်ၵၼ်မူတ်းၼႃႇ ႁဝ်းလႆႈ ၶႃႈၼႆႉ တေလႆႈႁဵတ်းမွၵ်ႈ 7 ဢေႇၵ 8 ဢေႇၵ ၼႆႉၼႃႇ ႁဵတ်းၼႃးလႆႈ ယွၼ်ႉဝႃႈၼၼ်ၼႃႇ လႆႈႁိုဝ်ၼမ်ဝႆႉ ပေႃးၶၢဝ်းၼႃးၼႆႉ ဢမ်ႇပဵၼ်ၵၢၼ်ၼေႃႈ ဢမ်ႇပဵၼ်ၵၢၼ် ၵၢၼ်ၼႃးလႆႈပဵၼ်ယူႇ ဢမ်ႇပဵၼ်ၵၢၼ်ႁိူၼ်းၼေႃႈ ပွင်ႇၸႂ်ဝႃႈ ဢမ်ႇပဵၼ်ၵၢၼ်ႁိူၼ်းၼေႃႈ ၼႆႉ မၼ်းပဵၼ်ၸိူင်ႉၼႆ ၵမ်းၼႆႉတႄႉ ၵၢၼ်ႁိူၼ်းၵေႃႈလႆႈတဵမ်တီႈ ၵၢၼ်ၼႃးၵေႃႈလႆႈတဵမ်တီႈ ႁႃငိုၼ်းၵေႃႈလႆႈ ၵႃႈႁိူၼ်းၵေႃႈပဵၼ်ၵၢၼ်ၼၼ်ႉ မၼ်းၵေႃႈသႃႇထုလႄႈ မၼ်းၵေႃႈသႃႇထုၵႃႈႁိုဝ်ယဝ်ႉၼေႃႈ။ ၵမ်းၼႆႉ မၼ်းပဵၼ် ဢၼ်ၼၼ်ႉမၼ်းပဵၼ် မၼ်းၸႂ်ႈယႃႈႁႅင်း တၶႃႇတူင်ႇ ယႃႈႁႅင်းၸေႃႇၵီႇ ယႃႈႁႅင်းဝႆးပုပ်ႉပပ်ႉ ၵိၼ်ပုပ်ႉ ပဵၼ်ပပ်ႉ မၼ်းဢမ်ႇၸႂ်ႈ မၼ်းပဵၼ်ၽွၼ်းလီမၼ်းၼႆႉ မၼ်းပဵၼ်ယႃႈႁႅင်းၶၢမ်ႇတူဝ် ပေႃးဝႃႈတူဝ်ႁဝ်းၶၢမ်ႇၵေႃႈ မၼ်းၵေႃႈ တေဢဝ်ၸႂ်ႁဝ်းၵေႃႈၵျေႃႇ ႁႅင်းႁဝ်းၵေႃႈလီ ၼိူဝ်ႉၼင်ႁဝ်းၵေႃႈမၢင်ႈသင် ဢမ်ႇယွမ်းႁႅင်းႁဵဝ်ႈၼႃႇ တီႈတႄႉၼႃႇ ပေႃးတူဝ်ယႂ်ႇၸိူင်ႉၶႃႈၼႆႉ ပေႃးယွမ်းၼႆႉ မၼ်းလီတူၺ်းဢေႃႈ ပေႃးယွမ်းၼႆႉ မၼ်းလီတူၺ်းဢေႃႈ ယွၼ်ႉသင် မၼ်းပဵၼ်ယႃႈၵူဝ်ငူဝ်ႈ မိူဝ်ႈဝႃးၼႆႉဝႃႈ ယႃႈၵူဝ်ငူဝ်ႈၼၼ်ႉၼႃႇ ႁဝ်းၶႃႈၵေႃႈၵူဝ်ပဵၼ်ၸိူင်ႉၼၼ်ၵွၼ်ႇလႄႈ ဢၼ်လႂ်လီၵေႃႈ ၶႃႈတေသိုဝ်ႉမႃးၸႂ်ႉတၢင်းမိူဝ်း တၢင်းမိူဝ်းၼႃႇ ၵမ်းၼႆႉ ပႆႇၶႃႈၼႃႇ ပေႃးၶႃႈၵိၼ်ယဝ်ႉ တေပဵၼ်ၸိူင်ႉႁိုဝ်ၼႆလႄႈ ဢမ်ႇလူဝ်ႇပႂ်ႉတူၺ်းဢေႃႈ လပ်ႉလွင်းႁူဝ်ပၢၵ်ႇတဵမ်ဢေႃႈ ၶႃႈၵိၼ်ၵေႃႈ သဵင်ႈၵၢပ်ႈဢေႃႈ သဵင်ႈၵႂႃႇၵၢပ်ႈၼႆႉ 10 ႁူၺ်ႇ သဵင်ႈၵႂႃႇယဝ်ႉ 10 ႁူၺ်ႇ ၸႂ်ၵေႃႈၵျေႃႇ ယွၼ်ႉဝႃႈႁႃႉ ပေႃးၵၢၼ်ၵႃႈသူၼ်ၵႃႈၼႃး ၵၢၼ်ႁႃငိုၼ်းႁႃတွင်းၵေႃႈ ႁဝ်းၵေႃႈပဵၼ်ပုင်ႇမၢၼ်ႇလႄႈလီ လႄႈၵေႃႈ ၵၢၼ်ႁၢင်ႈၵၢၼ်ယဵၵ်ႈၵေႃႈ ပုင်ႇမၢၼ်ႇလႄႈလီ မၼ်းၸင်ႇၶႃႈၵႆႉဝႃႈၼႃႇ မၼ်းၸင်ႇၶႃႈဝႃႈၵႂႃႇ ၶလိပ်ႉဢွၼ်တၢင်းဝႃႈႁိုဝ်ၼႃႇ ၸႂ်ႈၸႂ်ႈတႄႉ ၼႃႈႁိူၼ်းႁဝ်းၵေႃႈမူၼ်း ၵူၼ်းႁဝ်းၵေႃႈၵိုၼ်း ဢၼ်ၸိူင်ႉဝႃႈၼၼ်ႉၼေႃႈ။ ပေႃးဝႃႈႁဝ်းၵုမ်ႇပႆႁႃငိုၼ်းမႃးလဵဝ် ၵုမ်ႇႁဵတ်းၵၢၼ်မႃးလဵဝ်ၼႆႉ ၵၢၼ်ႁိူၼ်းပဵၼ်ၼႆႉ ၼႃႈႁိူၼ်းၼႆႉ မၼ်းလူႉၵႂႃႇလၢႆလင်ဢႃႈၼႃႈ ၶႃႈတူၺ်းယၢမ်ႈႁၼ်ၼႃႈ။ ၶႃႈၵေႃႈပဵၼ်ၸိူင်ႉၼၼ် ၵူဝ်ပဵၼ်ၸိူင်ႉၼၼ်လႄႈ ၸင်ႇၵွႆႈၼႅတ်ႈႁႃလၢႆးမၼ်းၼေႃႈ။ ပေႃးၽႂ်သူၼ်ၸႂ်ၵေႃႈ ပေႃးၽႂ်ၶႂ်ႈမိူၼ်ၶႃႈၼၼ်ႉၵေႃႈ ၶႂ်ႈယိုၼ်ႈၶႃႈၼၼ်ႉၵေႃႈ ၶႂ်ႈမႃးထၢမ်တူၺ်းဝႃႈ ပဵၼ်ၸိူင်ႉတႄႉမႃး ပဵၼ်ၸိူင်ႉဢေႈ မီးလၢႆၼႂ်းမၼ်းမိူၼ်ႁိုဝ်ၼႆၵေႃႈ ၼႂ်းမၼ်းတႄႉ ယွၼ်ႉဝႃႈၵွင်ႇၼႆႉ ၶႃႈပႆႇလႆႈယၢၼ်ႇဝႆႉ ၼႆၵေႃႈ သမ်ႉပဵၼ်တႃႇၶၢႆဝႆႉၼႆ ၶႃႈၵေႃႈပႆႇယၢၼ်ႇၼႄ မိူဝ်ႈတၢင်းၶလိပ်ႉၵေႃႈ ပိူၼ်ႈမႃးၵေႃႈ ၶႃႈဢဝ်ၼႄၵွၼ်ႇလႄႈ ၼႂ်းမၼ်းၼႆႉ မၼ်းတေပဵၼ်မဵတ်ႉၶၢဝ်ၶၢဝ်ဝႆႉ ပဵၼ်ၽႅင်သၢမ် ၼိုင်ႈၵၢပ်ႈ ၼိုင်ႈၵၢပ်ႈၼႆႉ မၼ်းတေမီး 30 ၽႅင် 30 ၼႂ်းမၼ်းတေမီး 30 ၵၢပ်ႈ ၼိုင်ႈၵွင်ႇၼႆႉ ဢေႃႈ 30 ၵၢပ်ႈ တႄႉ 30 ႁူၺ်ႇ 30 ႁူၺ်ႇ 30 ႁူၺ်ႇ ပဵၼ်သၢမ်ၵၢပ်ႈ ၼိုင်ႈၵွင်ႇၼႆႉၶႃႈၼႃႈ ၼေႃႈ။ ႁဝ်းၵေႃႈလၢတ်ႈဝႃႈ ၽိတ်းဝႃႈၽူၼ်ၼေႃႈႁေး။ သင်ဝႃႈသူၼ်ၸႂ်ၼႆၵေႃႈ တၵ်ႉမႃးလႆႈၼႂ်းၽဵတ်ႉၶွင်ၶႃႈ ၾဵတ်ႉပုၵ်ႉၶွင်ၶႃႈ ၸၢႆးၶမ်းထုၼ်း ဢမ်ႇသဵတ်ႈၵၢၼ် ဢမ်ႇၵေႃႈၽၢၼ် တႅမ်ႈဝႆႉၸိူင်ႉၼႆ။ ပေႃးပဵၼ်ၼမ်ႇပၢတ်ႈၽူၼ်းၵေႃႈ 096750222055 ၼႆႉပဵၼ်မၢႆၽူၼ်းမိူင်းမၢၼ်ႈၶႃႈၼႃႇ။ ၼႆႉ ပေႃးပဵၼ်ယူႇၸိူင်ႉမိူင်းထႆးၼႃႇ ယူႇတၢင်းလႂ်ၼွၵ်ႈမိူင်းၶဝ်ၼႆႉလႆႈ မၼ်းၵေႃႈၵပ်းသိုပ်ႇမႃးတီႈၾဵတ်ႉပုၵ်ႉၵေႃႈလႆႈၵွၼ်ႇၶႃႈၼေႃႈ။ တိၵ်ႉတွၵ်ႉၵေႃႈမီးမိူၼ်ၵၼ် တိၵ်ႉတွၵ်ႉၵေႃႈမိူၼ်ၸိူင်ႉၼႆၵေႃႈ ၸၢႆးၶမ်းထုၼ်း ဢမ်ႇသဵတ်ႈၵၢၼ် ဢမ်ႇၵွတ်ႇၽၢၼ်ၼႃႇ မၼ်းၵေႃႈပဵၼ်ဢၼ်ၼႆႉမူတ်းဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ဝၼ်းၵေႃႈ။